ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈလႄႈ ပီႈၼွင်ႉၶဝ် ၸိူဝ်းဢၼ်ၶဝ်ႈမႃးတူၺ်းၼႂ်းၶျွင်ႈယူႇထုပ်ႉၶွင်ၶႃႈႁဝ်းၼႆႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီး ၵဵဝ်ႇၵပ်းလွင်ႈ NFC ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တေမႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၾူၼ်းဢၼ်မႂ်ႇမႃးၼႆၶႃႈၼေႃႈ ဢမ်ႇဝႃႈၵႃႈၶၼ်ထုၵ်ႇ ဢမ်ႇဝႃႈၵႃႈၶၼ်သုင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပႃးမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႅပ်ႇပဵၼ်ပၢႆးပိင်ႇၺႃႇဢၼ်မႂ်ႇၼႆၶႃႈၼေႃႈ ၶိုၼ်ႈမႃးၼႆၶႃႈ။ ပိူၼ်ႈႁဵတ်းဢွၵ်ႇမႃးဝႆႉၼႆႉမႃးၵေႃႈ တေပဵၼ်ဢၼ်ၸႂ်ႉၵႂၢင်ႈၶႂၢင်တႄႉတႄႉဝႃႈဝႃႈၼႆၶႃႈၼေႃႈ။ ဢၼ်ၼႆႉၶႃႈ တေပဵၼ် ပေႃးႁဝ်းၶႃႈလၢၵ်ႈလူင်းမႃးၸိူင်ႉၼႆၼႆၶႃႈၼေႃႈ မၼ်းတေမီးပဵၼ်ဝႃႈ NFC ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢမ်ႇပေႃးႁၼ်လီၼႆၶႃႈၼေႃႈ။ ဢဝ်မႃးၸမ်ၸမ် ဢၼ်ၼႆႉၶႃႈၼေႃႈ မၼ်းတေမီး ဢၢႆႇၶွၼ်ႇ ဢၼ်ၼႆႉတေပဵၼ် NFC ၼႆၶႃႈၼေႃႈ။ တၢင်းယၢဝ်းမၼ်းတႄႉၵေႃႈ တေဝႃႈ Near Field Communication ၼႆၶႃႈၼေႃႈ။ မၼ်းတေပဵၼ် မိူၼ်ၸိူင်ႉ ပလူးထုတ်ႉ ၼႆၶႃႈၼေႃႈ။ ႁဵတ်းၵၢၼ်လႆႈၼႂ်းၶိူင်ႈဢၼ်ၸမ်ၵၼ်ၼႆၶႃႈၼေႃႈ။ မၼ်းႁဵတ်းၵၢၼ်လႆႈမွၵ်ႈ 4 မီႇလီႇမီႇတႃႇၼႆၶႃႈၼေႃႈ။ ဢမ်ႇပေႃးၵႆၼႆၶႃႈ။ ႁဝ်းၶႃႈႁဵတ်းလႆႈ ဢဝ်ၶဝ်ႈႁႃၵၼ် သူင်ႇၶႅပ်းႁၢင်ႈ သူင်ႇဝီႇတီႇဢူဝ်ႇ သူင်ႇၾၢႆႇ တီႈဢၼ်မီးယူႇၼႂ်းၶိူင်ႈႁဝ်း ဢၼ်ႁဝ်းၶႃႈၸႂ်ႉယူႇၵူႈၸိူဝ်ႉၵူႈလွင်ႈၼၼ်ႉ သူင်ႇႁႃၵၼ်လႆႈၵမ်းသိုဝ်ႈ။ ယဝ်ႉၵေႃႈ မၼ်းတေဝႆးၵႂႃႇ ပလူးထုတ်ႉ ၼႆၶႃႈၼေႃႈ။ မၼ်းၵေႃႈႁဵတ်းဢွၵ်ႇမႃး လင် ပလူးထုတ်ႉ ၼႆၶႃႈၼႃႇ ပဵၼ်ထႅၵ်ႉၼိၵ်ႉၶွင် ပလူးထုတ်ႉ ၸိူဝ်းၼႆႉ တေမိူၼ်မိူၼ်ၵၼ်ဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်သူင်ႇႁပ်ႉၶေႃႈမုၼ်းမၼ်း မၼ်းတေဝႆးၶိုၼ်ႈၼႆၶႃႈၼေႃႈ။ ဝႆးၵႂႃႇ ပလူးထုတ်ႉ ၼႆၶႃႈၼႃႇ။ ယဝ်ႉၵေႃႈ တေႁဵတ်းၵၢၼ်ငၢႆႈၵႂႃႇ ပလူးထုတ်ႉ ၼႆၶႃႈ။ မိူၼ်ၸိူင်ႉၼင်ႇၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဝႃႈဢိၵ်ႇထႅင်ႈဢိတ်းၼိုင်ႈၼႆၵေႃႈ ပိူၼ်ႈတေၸႂ်ႉၵႂၢင်ႈၵႂၢင်ႈၶႂၢင်ၶႂၢင်မႃးတႄႉတႄႉဝႃႈဝႃႈၼႆၶႃႈၼေႃႈ။ ၵဵဝ်ႇၵပ်း ပတ်ႉ ATM ပဵၼ်ၵၢတ်ႉ ATM ဝႃႈ သမၢတ်ႉၵၢတ်ႉ ဝႃႈၸိူဝ်းၼႆႉၼႆၵေႃႈ ဢဝ်ၾူၼ်းႁဝ်းၶႃႈၵႂႃႇတႅၼ်းႁႂ်ႈသေ ႁဵတ်းလႆႈၼႆၶႃႈၼေႃႈ။ ပိူၼ်ႈၸိူင်ႉဝႃႈပဵၼ်တူႈတီႈၸၢႆႇငိုၼ်း ၼၼ်ႉၵေႃႈ တီႈတူႈဢဝ်ငိုၼ်းဢွၵ်ႇၸိူဝ်းၼၼ်ႉၼႆၵေႃႈ ႁဝ်းၶႃႈဢဝ်ၾူၼ်းႁဝ်းၶႃႈၵႂႃႇဝၢင်းႁႂ်ႈၼႆၵူၺ်းၵေႃႈ ပေႃးႁဝ်းၶႃႈပိုတ်ႇ NFC ၼႆ မၼ်းတေႁဵတ်းၵၢၼ်လႆႈၵမ်းသိုဝ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈလၢၵ်ႈလူင်းမႃးၸိူင်ႉၼႆၶႃႈၼႃႇ။ ပေႃးပဵၼ်ၾူၼ်းမၢင်ဢၼ်ၵေႃႈ တေဢမ်ႇမီးၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ် ဝီႇဝူဝ်ႇ ဢွပ်ႉပူဝ်ႇ ဝီႇဝူဝ်ႇ ၵပ်း ဢွပ်ႉပူဝ်ႇ ၼႆ တေဢမ်ႇမီးၼႆၶႃႈ မၢင်တူဝ်ၶႃႈၼႃႇ။ သုတ်းၵမ်ႈၼမ်တႄႉ တေဢမ်ႇမီးၼႆၶႃႈၼေႃႈ။ ပေႃးဝႃႈပဵၼ် သႅမ်ႇသုင်း ဢမ်ႇၼၼ်ၵေႃႈ ပဵၼ်ၶွမ်ႇပၼီႇတၢင်ႇဢၼ်ၼႆၵေႃႈ မၼ်းတေမီးၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် NFC ၼႆၶႃႈၼေႃႈ။ ဢၼ်ၼႆႉမၼ်းၸႂ်ႉၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ မႃးပိုတ်ႇႁႂ်ႈမၼ်းၶဵဝ်ၶဵဝ်ဝႆႉၶႃႈၼႃႇ။ ပိုတ်ႇၸိူင်ႉၼႆဝႆႉၼႆၶႃႈၼေႃႈ။ ယဝ်ႉၵေႃႈ ၶိူင်ႈဢၼ်ႁဝ်းၶႃႈတေဢဝ် သူင်ႇၶႅပ်းႁၢင်ႈ သူင်ႇၽဵင်း သူင်ႇဝီႇတီႇဢူဝ်ႇၸိူဝ်းၼႆႉ ၵႂႃႇႁႃၵၼ်ၼၼ်ႉၵေႃႈ တေလႆႈပိုတ်ႇဝႆႉၸိူင်ႉၼႆၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ၵႂႃႇပိုတ်ႇဝႆႉပဵၼ်ဢီႈသင်ၵေႃႈ ပဵၼ် S PIN ၼႆၶႃႈၼေႃႈ။ S PIN ဢမ်ႇၼၼ်ၵေႃႈ ပဵၼ် Android PIN ၼႆၶႃႈ။ ပေႃးႁဝ်းၶႃႈၵႂႃႇပိၵ်ႉဝႆႉဢၼ်ၼၼ်ႉၼႆ မၼ်းတေဢမ်ႇႁဵတ်းၵၢၼ်ၼႆၶႃႈၼေႃႈ။ ႁဝ်းၶႃႈတေလႆႈပိုတ်ႇၸိူင်ႉႁိုဝ်ၼႆ ႁဝ်းၶႃႈၵေႃႈတေလႆႈၶဝ်ႈမႃး တဵၵ်းတီႈၼႆႈၼႆၶႃႈၼေႃႈ။ တဵၵ်းတီႈ NFC ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ဢွၵ်ႇမႃးၶႃႈၼႃႇ။ မၼ်းတေမီးဝႃႈ Android PIN ၼႆ တီႈၼႆႈၶႃႈၼေႃႈ။ ဢၼ်ၼႆႉမၼ်းပိုတ်ႇယဝ်ႉၶႃႈၼႃႇ။ သင်ၸိူဝ်ႉဝႃႈပိတ်း သင်ၸိူဝ်ႉဝႃႈပိၵ်ႉဝႆႉတီႈၼႆႈၼႆ မၼ်းတေဢမ်ႇႁဵတ်းၵၢၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈပိၵ်ႉၸိူင်ႉၼႆၼႆ တေဢမ်ႇႁဵတ်းၵၢၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးပိုတ်ႇဢၼ်ၼႆႉဝႆႉၼႆၶႃႈ။ ယဝ်ႉၵေႃႈ ပိုတ်ႇဝႆႉၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ဢိၵ်ႇထႅင်ႈၶိူင်ႈၼိုင်ႈၼႆၶႃႈၼေႃႈ။ ၶိူင်ႈဢၼ်ႁဝ်းၶႃႈ တေၸႂ်ႉ ႁႂ်ႈမၼ်းသူင်ႇႁႃၵၼ်ၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈပိုတ်ႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ် သႅမ်ႇသုင်း တင်းသွင်တူဝ်ၼႆၶႃႈၼေႃႈ။ သႅမ်ႇသုင်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ လၢၵ်ႈလူင်းမႃးၸိူင်ႉၼႆမိူၼ်ၵၼ်ၼႆၶႃႈၼေႃႈ။ တၢင်းၼိူဝ်ၼႆႉၶႃႈၼႃႇ။ ဢေႃႈၶႃႈ လၢၵ်ႈလူင်းမႃးၸိူင်ႉၼႆၼႆႉ မၼ်းၵေႃႈတေမီး NFC ၼႆမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁဝ်းၶႃႈၵေႃႈမႃးပိုတ်ႇႁႂ်ႈမၼ်း ၶဵဝ်ၶဵဝ်ၶိုၼ်ႈမႃးၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ဢၼ်ၼႆႉၵေႃႈပိုတ်ႇ ဢမ်ႇပိုတ်ႇ Android PIN ဢၼ်ဝႃႈၼၼ်ႉ ႁဝ်းၶႃႈၵေႃႈတဵၵ်းၶဝ်ႈၵႂႃႇတူၺ်းတီႈၼႆႈၶႃႈ။ မၼ်းတေမီးဝႃႈ Android PIN ၼႆတီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းပိုတ်ႇဝႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶႃႈပိုတ်ႇယဝ်ႉမိူၼ်ၵၼ်တင်းသွင်ၶိူင်ႈၸိူင်ႉၼႆၶႃႈၼႃႇ မိူၼ်ၸိူင်ႉဝႃႈၶႃႈႁဝ်းတေဢဝ်ၶႅပ်းႁၢင်ႈၼႂ်းၶိူင်ႈၼႆႉ သူင်ႇမႃးၼႂ်းၶိူင်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈၵေႃႈ တေလႆႈဢဝ်လင်မၼ်းမႃးဢိပ်းၵၼ်ၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ လႆႈၵမ်းလဵဝ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈၼႆႈၼႆၶႃႈၼေႃႈ။ ၶႃႈႁဝ်းတေဢဝ် ႁဝ်းၶႃႈၵေႃႈပိုတ်ႇဝႆႉတင်းသွင်ၶိူင်ႈဢေႃႈၶႃႈၼႃႇ။ ယဝ်ႉၵေႃႈ ၶႃႈႁဝ်းတေဢဝ် ၶႅပ်းႁၢင်ႈ သၢမ်သီႇဢၼ်ၼႆႉၼႆၶႃႈၼေႃႈ။ ၼိုင်ႈ သွင် သၢမ် ႁဝ်းၶႃႈၵေႃႈ မႃးၶဝ်ႈၵႂႃႇတီႈၼႂ်းၶႅပ်းႁၢင်ႈႁဝ်းၼၼ်ႉၶႃႈၼႃႇ၊ တီႈတူၺ်းၶႅပ်းႁၢင်ႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈၶႅပ်းႁၢင်ႈ တီႈဢၼ်ႁဝ်းၶႃႈၶႂ်ႈသူင်ႇၵႂႃႇထႅင်ႈၶိုင်ႈၼၼ်ႉၼႆႉၶႃႈၼေႃႈ၊ လိူၵ်ႈဝႆႉၸိူင်ႉၼႆၼႆႉၶႃႈၼႃႇ။ ယဝ်ႉၵေႃႈ ဢဝ်လင်မၼ်းမႃးတေႃႇၵၼ်ၵူၺ်းၼႆႉၶႃႈၼေႃႈ၊ ဢဝ်လင်မၼ်းမႃးဢိပ်းၵၼ်ၸိူင်ႉၼႆၶႃႈၼႃႇ။ ဢၼ်ၼႆႉၶႃႈၼေႃႈ၊ ဢၼ်ၼႆႉၶႃႈ ပေႃးႁဝ်းၶႃႈဢဝ်လင်မၼ်းမႃးဢိပ်းၵၼ်ၶႃႈၼႃႇ။ ၵမ်းၼႆႉၶႃႈၼေႃႈ ၶႃႈတေ ၶိူင်ႈၼႆႉမၼ်းတေဢမ်ႇဢွၵ်ႇမႃးၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈဢမ်ႇပႆႇၼၼ်ႉၼႆႉ မၼ်းတေၶိုၼ်ႈမႃးတီႈၼႂ်းၶိူင်ႈ ဢၼ်ႁဝ်းၶႃႈတေသူင်ႇၼႆၶႃႈၼႃႇ။ မိူၼ်ၸိူင်ႉၼင်ႇၶႃႈႁဝ်းလိူၵ်ႈၾၢႆႇမၼ်းဝႆႉ သီႇႁႃႈၶႅပ်းႁၢင်ႈ ဢၼ်ၼႆႉသီႇႁႃႈဢၼ်ၼႆၶႃႈ။ ယဝ်ႉၵေႃႈဢဝ်လင်မၼ်းမႃးတေႃႇၵၼ်ၸိူင်ႉၼႆၼႆၶႃႈၼေႃႈ။ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼေႃႈ။ မၼ်းတေၶိုၼ်ႈမႃးၸိူင်ႉၼႆ ယဝ်ႉၵေႃႈမၼ်းတေဝႃႈ Touch to Print ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈၸိမ်ႈတဵၵ်းပၼ်တီႈလိၵ်ႈၼႆၶႃႈၼႃႇ။ ပိုပ်ႉ ၼႆၶႃႈၼႃႇ မၼ်းၵေႃႈတေသူင်ႇဢွၵ်ႇၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းသူင်ႇမႃးတၢင်းၼႆႉၼႆၶႃႈၼေႃႈ။ ဢၼ်ၼႆႉမၼ်းတဵၵ်းၺႃးၼႆၶႃႈ မၼ်းၵေႃႈတိုၵ်ႉမႃးယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈတိုၵ်ႉၶဝ်ႈၼႆၶႃႈ။ ႁဝ်းၶႃႈဢဝ်လင်မၼ်းမႃးတေႃႇၵၼ်ၵူၺ်းၼႆၶႃႈၼေႃႈ။ ယဝ်ႉၵေႃႈတဵၵ်းပၼ်ၵမ်းၼိုင်ႈၼႆၶႃႈ။ ယဝ်ႉၵေႃႈမၼ်းၵေႃႈတေမႃးယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈမၢင်ၵေႃႉၵေႃႈတေဢမ်ႇႁူႉၼႆၶႃႈ ပဵၼ်ၵူၼ်း သင်ၸိူဝ်ႉဝႃႈပဵၼ်ၵူၼ်းတီႈဢၼ်ႁူႉယဝ်ႉၼႆၵေႃႈ ဢၼ်ယၢမ်ႈၸႂ်ႉယဝ်ႉၼႆၵေႃႈ ၶၢမ်ႈၵႂႃႇၼႆၶႃႈၼေႃႈ။ ၶႃႈႁဝ်းၵမ်းတေဝႃႈ ၶႃႈႁဝ်းလၢတ်ႈၼမ်ၵႂႃႇဢိတ်းၼိုင်ႈၼႆၶႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်ဢမ်ႇပႆႇယၢမ်ႈၸႂ်ႉၼႆၵေႃႈ ၸၢမ်းၸႂ်ႉတူၺ်းၼႆၶႃႈၼေႃႈ။ ဢမ်ႇပေႃးယၢပ်ႇသင်ၼႆၶႃႈ။ ႁဝ်းၶႃႈၵႂႃႇသိုဝ်ႉမႃးၶိူင်ႈဢၼ်ၵႃႈၵႃႈၼႆ ႁဝ်းၵေႃႈတေလႆႈၸႂ်ႉႁႂ်ႈမၼ်းပဵၼ်မူတ်းမူတ်းၼႆၶႃႈၼေႃႈ။ တေလႆႈၵိုင်ႇၵႃႈဢၼ်ႁဝ်းၶႃႈသိုဝ်ႉမႃးၼၼ်ႉၶႃႈၼႃႇ။ ပေႃးႁဝ်းဢမ်ႇႁူႉလွၵ်းလၢႆးၸႂ်ႉ ႁဝ်းၵႂႃႇသိုဝ်ႉမႃးၵႃႈၵႃႈၼႆၵေႃႈ မၼ်းၵေႃႈတေဢမ်ႇပဵၼ်ၽွၼ်းလီတေႃႇႁဝ်းၵႃႈႁိုဝ်ၼႆၶႃႈ။ ဢၼ်ၼႆႉၵေႃႈ တေဝႆးၵႂႃႇ ပလူးထုတ်ႉ ဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈတေႁဵတ်းႁႂ်ႈႁဝ်းၶႃႈဢမ်ႇလူဝ်ႇၵႂႃႇၶဝ်ႈႁႃသိူမ်ႈတေႃႇ ဢဝ်တေႃႇၵၼ်လၢႆလၢႆၵမ်းၼႆၶႃႈၼေႃႈ။ ပေႃးႁဝ်းၶႃႈပိုတ်ႇယဝ်ႉ ယဝ်ႉၵေႃႈၵႂႃႇလိူၵ်ႈၾၢႆႇတီႈဢၼ်ႁဝ်းၶႃႈၶႂ်ႈသူင်ႇ ၶႅပ်းႁၢင်ႈတီႈဢၼ်ႁဝ်းၶႃႈၶႂ်ႈသူင်ႇၼၼ်ႉသေ ဢဝ်လင်မၼ်းမႃးတေႃႇၵၼ်ၼႆၶႃႈ။ ယဝ်ႉၵေႃႈတဵၵ်းပၼ်ၵမ်းၼိုင်ႈၵူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းလိူၵ်ႈၶႅပ်းႁၢင်ႈမၼ်းၼမ်ဢိတ်းၼိုင်ႈၼႆၶႃႈၼေႃႈ။ သီႇၶႅပ်းႁၢင်ႈသီႇဢၼ်ၼႆၶႃႈ။ သင်ၸိူဝ်ႉဝႃႈၶႃႈႁဝ်းသႂ်ႇဢၼ်လဵဝ်ၼႆတႄႉၵေႃႈ တေၵႂႃႇဝႆးယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးႁဝ်းၶႃႈဢဝ်လင်မၼ်းတေႃႇၵၼ်ၵမ်းၼိုင်ႈသေ ယဝ်ႉၵေႃႈတူၵ်းလူင်းပၼ်ၵူၺ်းၼႆၵေႃႈ မၼ်းၵေႃႈဢဝ်ၽၢတ်ႇၵၼ်လႆႈယဝ်ႉၼႆၶႃႈၼေႃႈ။ ဢမ်ႇတၢပ်ႈလူဝ်ႇၵႂႃႇယိပ်းႁႄ ဢဝ်တိတ်းၵၼ်ဝႆႉယူႇၸိူင်ႉၼၼ်တိၵ်းတိၵ်းၵေႃႈလႆႈၼႆၶႃႈ။ ဢၼ်ၼႆႉၶႃႈၼႃႇ ၶိူင်ႈၼိုင်ႈသူင်ႇဢွၵ်ႇ ၶိူင်ႈၼိုင်ႈတိုၵ်ႉႁပ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵၢၼ်ၸႂ်ႉ NFC ၼႆၶႃႈၼေႃႈ။ ပေႃးႁဝ်းၶႃႈလၢၵ်ႈလူင်းမႃးၶႃႈၼႃႇ မၼ်းၵေႃႈတေပဵၼ် Near Field Communication ၼႆ လႆႈဝႃႈ ပဵၼ်ထႅၵ်ႉၼိၵ်ႉတီႈဢၼ် ပၢႆးပိင်ႇၺႃႇဢၼ်ၸိူင်ႉႁိုဝ်ၶႃႈ ဢၼ်ယူႇၸမ်ၵၼ်သေ ႁဵတ်းၵၢၼ်လႆႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႅပ်းႁၢင်ႈတီႈဢၼ်ႁဝ်းၶႃႈသူင်ႇမႃးမိူဝ်ႈၵႆႈၼၼ်ႉ ၶဝ်ႈမႃးၼႂ်းၼႆႉတင်းမူတ်းၼႆၶႃႈၼေႃႈ သီႇဢၼ်ၼႆၶႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ ၶႃႈႁဝ်းသူင်ႇမႃးမိူဝ်ႈၵႆႈၼၼ်ႉၼႆၶႃႈ ၶဝ်ႈမႃးယူႇၼႂ်းၼႆႉၼႆၶႃႈၼေႃႈ ၵမ်းလဵဝ်ၵူၺ်းၼႆၶႃႈၼေႃႈ။ ၶႃႈႁဝ်းဝႃႈမၼ်းဝႆးၵႂႃႇသေ ယူႇထုပ်ႉၼႆၶႃႈ ယွၼ်ႉပိူဝ်ႈဝႃႈ ၶႅပ်းႁၢင်ႈတီႈဢၼ်ၶႃႈႁဝ်းလိူၵ်ႈသေသူင်ႇမႃးၼႆႉ ၾၢႆႇမၼ်းတေယႂ်ႇဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် မၼ်းၵေႃႈတေထိုင်ဢိတ်းၼိုင်ႈ မၼ်းပဵၼ်ၾၢႆႇယႂ်ႇၼႆၶႃႈၼေႃႈ။ ၶႃႈႁဝ်းထၢႆႇၼႆၶႃႈၼႃႇ ၶႃႈႁဝ်းပေႃႉဝႆႉၼႆၼႆၶႃႈၼႃႇ မၼ်းတေၸိုၼ်ႈဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၽဵင်းၵႂၢမ်းဢွၼ်ႇ ဢမ်ႇပေႃးယႂ်ႇၼႆၵေႃႈတေ ဢမ်ႇပေႃးႁိုင်ၼႆၶႃႈၼေႃႈ တေၵႂႃႇၵမ်းလဵဝ်ၵူၺ်းၼႆၶႃႈ။ ဢၼ်ၼႆႉၵေႃႈ ၶႅပ်းႁၢင်ႈႁႃႈဢၼ်ၼႆၶႃႈ။ သင်ၸိူဝ်ႉဝႃႈ ဢမ်ႇပေႃးသူင်ႇၼမ်ၼႆၵေႃႈ တေဝႆးၼႆၶႃႈၼေႃႈ။ ဢၼ်ၼႆႉမၼ်းၵေႃႈ ပေႃးမေႃၸႂ်ႉၵေႃႈ တေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် ဢမ်ႇမေႃၸႂ်ႉၼႆၵေႃႈ ၸၢင်ႈႁဵတ်းႁႂ်ႈပဵၼ်ၽေးသႂ်ႇႁဝ်းၵေႃႈလႆႈၼႆၶႃႈ။ သင်ၸိူဝ်ႉဝႃႈႁဝ်းၶႃႈ ဢၼ်ၼႆႉၵေႃႈ ၾၢင်ႉထိုင်ဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇၸႂ်ႉၼႆ ႁဝ်းၶႃႈတေလႆႈပိၵ်ႉဝႆႉဢၼ်ၼႆႉၼႆၶႃႈၼႃႇ။ သင်ၸိူဝ်ႉဝႃႈႁဝ်းၶႃႈမီးလွင်ႈသူင်ႇသိမ်းၼႆၶႃႈၼေႃႈ မီးလွင်ႈသူင်ႇသိမ်းသေ ႁဝ်းၶႃႈသႂ်ႇဝႆႉၼႂ်းၶိူင်ႈႁဝ်း ၼႂ်းၾူၼ်းႁဝ်း ၸိူဝ်းၼႆႉ ၵူႈၸိူဝ်ႉၵူႈလွင်ႈၼႆၶႃႈၼႃႇ။ သင်ၸိူဝ်ႉဝႃႈမီးၵူၼ်းဢမ်ႇႁဵတ်းလီတေႃႇႁဝ်းၼႆ ၶဝ်ၶႂ်ႈလၵ်ႉဢဝ်ၶွင်ႁဝ်းၼႆၶႃႈၼႃႇ ၵမ်းမႃးၶဝ်ၵေႃႈတေၵႂႃႇယိပ်းထူဝ်းရသပ်းႁဝ်းၶိုၼ်ႈမႃးသေ ဢဝ်လင်မၼ်းမႃးတေႃႇၵၼ်ၸိူင်ႉၼႆၼႆၶႃႈၼေႃႈ။ ယိပ်းသေ လၵ်ႉဢဝ်ၶေႃႈမုၼ်းႁဝ်းလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇလႆႈသႂ်ႇမၢႆလပ်ႉ တၢင်းၼႃႈၾူၼ်းဝႆႉသေဢမ်ႇၵႃး ယဝ်ႉၵေႃႈ ဢဝ်ၾူၼ်းႁဝ်းၶႃႈဝႆႉၵႂႃႇတီႈၼၼ်ႈတီႈၼႆႈ ၼႆၶႃႈၼေႃႈ။ ဢမ်ႇလႆႈလွၵ်ႉသင်ၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၶိူင်ႈၶဝ်ၼႆႉၵေႃႈ ဢမ်ႇလႆႈသႂ်ႇပႅတ်ႉသ်ဝိူတ်ႉ ၼႆၶႃႈၼေႃႈ၊ ပိုတ်ႇလႆႈၵမ်းလဵဝ် ၼႆၶႃႈ။ သင်ၸိူဝ်ႉဝႃႈ ပိူၼ်ႈမႃးပိုတ်ႇတူၺ်း ၾူၼ်းႁဝ်းၶႃႈယဝ်ႉ ယဝ်ႉၵေႃႈ ပိူၼ်ႈတေႁၼ်တီႈမၢင်မဵဝ်းမၢင်မဵဝ်း လွင်ႈသူင်ႇလွင်ႈသိမ်းႁဝ်းၸိူဝ်းၼႆႉၶႃႈၼႃႇ။ ပေႃးပဵၼ်ၽူႈယိင်းၼိုင်ႈၶဵၼ်း လူဝ်ႇသတိ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပိူၼ်ႈႁၼ် ပိူၼ်ႈၵေႃႈမႃးတဵၵ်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 း ၼႆၶႃႈၼေႃႈ။ လိူၵ်ႈၸိူင်ႉၼႆ ယဝ်ႉၵေႃႈ ဢဝ်လင်ထူဝ်းရသပ်း ၾူၼ်းပိူၼ်ႈမႃးတေႃႇသႂ်ႇသေ တူၵ်းလူင်းၵမ်းလဵဝ်ၵူၺ်း ၼႆၶႃႈၼေႃႈ။ ႁဝ်းဢမ်ႇႁူႉတူဝ် ပိူၼ်ႈၵေႃႈၶိုၼ်းဝၢင်းဝႆႉမိူၼ်ၵဝ်ႇ ၼႆၶႃႈၼေႃႈ။ ၶွင်ႁဝ်းၶႃႈၵေႃႈ ထုၵ်ႇသူင်ႇၵႂႃႇတီႈၼႂ်းၾူၼ်းပိူၼ်ႈယဝ်ႉ ၼႆၶႃႈ။ ဢၼ်ၼႆႉၵေႃႈ ၾၢင်ႉထိုင် ၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၸႂ်ႉယဝ်ႉ ၼႆၶႃႈၼေႃႈ၊ ၸႂ်ႉႁႂ်ႈမၼ်းပဵၼ်ၽွၼ်းလီ ၼႆၶႃႈၼေႃႈ။ ပဵၼ် ၸႂ်ႉႁႂ်ႈမၼ်းၽွၼ်းလီ ၼႆၶႃႈ၊ မၼ်းၵေႃႈတေပဵၼ်ၽွၼ်းလီတွၼ်ႈတႃႇႁဝ်း ၼႆၶႃႈ။ သင်ၸိူဝ်ႉဝႃႈ ပဵၼ်ၽွၼ်းလီတွၼ်ႈတႃႇႁဝ်းသေတႃႉၵေႃႈ မၼ်းၵေႃႈမီးၽေးႁၢႆႉမၼ်းမႃးၸွမ်း ၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ဢမ်ႇၽၢင်ႉသတိ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းလႆႈၾၢၵ်ႇထိုင်ၵၼ်ၼႆၵူၺ်း ၼႆၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ဢမ်ႇၼၼ်ၵေႃႈ တဵၵ်းသပ်ႉသၶရၢႆႉပၼ် တၢင်းတႂ်ႈ တိတ်းတၢမ်းပၼ်ဢိတ်းၼိုင်ႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဝီႇတီႇဢူဝ်ႇၶွင်ၶႃႈၼႆႉ မီးၽွၼ်းလီ ပဵၼ်တၢင်းႁူႉတၢင်းႁၼ် သမ်ႇရပ်ႉဢူၺ်းၵေႃႉႁဝ်းၶဝ်တင်းသဵင်ႈ ၼႆၶႃႈ။ မိူဝ်ႈၼႆႉၵေႃႈ မႂ်ႇသုင်ၶႃႈ။